ဢေႃႈ ၼႆႉၵေႃႈ ၵေႃပွင်ၵၢၼ်ၸွႆႈၸိူဝ်ႉၸၢတ်ႈ ဝဵင်းမိူင်းၵွၵ်ႇ ၸွႆႈထႅမ်မႃး သိူဝ်ႈၶူဝ်း တွၼ်ႈတႃႇပီႈၼွင်ႉပၢႆႈၽေးဝႃႈ ပီႈၼွင်ႉၸိူဝ်းထူပ်းၽေးဝႃႈ လႄႈ ပီႈၼွင်ႉၶဝ် ၸိူဝ်းဢၼ်တူၵ်းယၢၵ်ႈၶၢၼ်ၸႂ်ဝႃႈ ၼႆၶႃႈၼေႃႈ။ ပဵၼ်ၶူဝ်းမႂ်ႇ လွၼ်ႉလွၼ်ႉၶႃႈ။ ၵေႃပွင်ၵၢၼ်ၸွႆႈၸိူဝ်ႉၸၢတ်ႈ ဝဵင်းမိူင်းၵွၵ်ႇၶႃႈ။ တင်းသဵင်ႈ ပႅတ်ႇထူင် ၼႆၶႃႈၼေႃႈ။ ပီႈၸၢႆးၵျေႃႇတေႉၵေႃႈ မႃးၸွႆႈၶႃႈ။ တေႃႈလဵဝ် ဢဝ်မႃးလူင်းဝႆႉတီႈႁိူၼ်း ၼၢင်းသူၺ်ႇဢူင်း ပွၵ်ႉ 4 ဝဵင်းလၢႆးၶႃႈၶႃႈၼေႃႈ။ မႃးလူင်းဝႆႉ ပီႈၼွင်ႉတႆးႁဝ်းၶႃႈ ၵႆႉလႆႈပၢႆႈၽေးၼႃႇ။ မၢင်ပွၵ်ႈ တူၵ်းယၢၵ်ႈၶၢၼ်ၸႂ်ၼႆၵေႃႈ မီးဝႆႉ ဢၼ်တႃႇတေၸွႆႈတေထႅမ်ၵၼ်ၼႆၶႃႈ။ ႁႃႉ မႃထဝ်ႈဢႃႈ မႄႈထဝ်ႈၼိုင်ႈ မႄႈထဝ်ႈဢႃႈ မႃထဝ်ႈၼႆႉ ဢမ်ႇၸႂ်ႈၸုမ်းၶဝ်ၵႃႈ။ လုၵ်ႈဢွၼ်ႇ ဢမ်ႇၸႂ်ႈၶႃႈ ၼၼ်ႉမၼ်းပဵၼ်လုၵ်ႈဢွၼ်ႇ။ ၸုမ်းၵေႃပွင်ၵၢၼ်ၸွႆႈၸိူဝ်ႉၸၢတ်ႈ။